မိူဝ်ႈၼႆႉ ပီၶရိတ်ႉ 2025 လိူၼ်မေႇ ၵေႃႈလႆႈမႃး 5 ဝၼ်း။ ၵႃႈသင်ၶဝ် ယူႇတီႈလၢႆဝၢၼ်ႈလၢႆမိူင်း ယဝ်ႉမႃးတီႈထုင်ႉမၢဝ်း မူႇၸေႊၼႆႉ ၸဝ်ႈၶဝ်လႆႈမႃးယူႇၵႂႃႇ 45 ဝၼ်းလိူဝ်လိူဝ် လႄႈမႃးၶိုၼ်ႈပၢင်ၽိုၵ်းသွၼ်ၶၢဝ်းမႆႈၼႆႉ ၸဝ်ႈၶဝ် ၸွင်ႇၸူမ်းဝႃႈ၊ ပေႃးၸူမ်းႁႅင်းလၢႆ ၸွင်ႇၸူမ်းဝႃႈ၊ ၸူမ်းဢိတ်းၼႆႉ ၸူမ်းၼမ်ၼမ်ဢႃႈ၊ ၸူမ်းၼမ်ၼမ်ၼေႃႈ။ ၸဝ်ႈၶဝ်လႆႈမႃးယူႇတီႈၵႃႈၼႆႈၼႆႉ ၶဝ်ႈသွမ်းၽၵ်းသွမ်း ၸွင်ႇတဵမ်ထူၼ်ႈ ထူၼ်ႈၼေႃႈ။ ၵေႃႈ ၵႃႈပီၼႆႉၼႆႉၵေႃႈ ယူႇတီႈဢၼ်ၼႆႉ ငဝ်ႈငုၼ်းၽူႈသူင်သင်ႇၶႃႇၸိုင်ႈတႆး တႅမ်ႈႁူဝ်ပဝ်ႈ ဢၼ်တႃႇလႆႈၵႃႈပဵၼ်ၽူႈမၢႆလူင် လႆႈၽူႈမၢႆလူင်ၼၼ်ႉ ၵႃႈပဵၼ်ႁဵတ်းမႃး ၸိုင်ၵေႃႈ ၵႃႈပဵၼ်ယွၼ်းၶိုၼ်ႈပဵၼ် တၢင်ႇပဵၼ်ၸဝ်ႈၶူးလူင်ႁဝ်း လႄႈၵေႃႈ မႂ်ႇသမႃႇသႃႇမိ ႁဵတ်းပဵၼ်ၽူႈမၢႆလူင် ပိူၼ်ႈၸင်ႇၶိုၼ်းယွင်ႈၸဝ်ႈသုၶမ်း ၶိုၼ်းပဵၼ်ၵႅမ်ႁူဝ်ပဝ်ႈ ၵေႃႈမီး ၶိုၼ်းပဵၼ်ၵႅမ်ႁူဝ်ပဝ်ႈ ၵေႃႈလႆႈၵႂႃႇ တီႈပၢင်ၽိုၵ်းၽွၼ်ႉၼႆႉ လႆႈၵႂႃႇတီႈမၼ်းလေး ၵေႃႈႁႃႈတီႈ တီႈဢူးလုၺ်ႇ မီးမဵဝ်းသွင်တီႈ သမ်ႉလႆႈမႃးထႅင်ႈတီႈတၢင်ႉယၢၼ်း တၢင်ႉယၢၼ်းၼႆႉသီႇတီႈ လႆႈၵႂႃႇတီႈမၼ်းလေးႁႃႈတီႈ လၢႆတီႈၶႃႈၼေႃႈ။ တီႈဢူးလုၺ်ႇ သွင်တီႈ တီႈဢူးလုၺ်ႇ ၸဝ်ႈၶဝ်ႁူႉဝႃႈ ပဵၼ်မႄႈမဵဝ်းလႄႈၼႃႇ။ မိူဝ်ႈၵွၼ်ႇ ပိူၼ်ႈဝႃႈ မႄႈမဵဝ်း တေလႆႈဝႃႈ ပဵၼ်ဢူးလုၺ်ႇၼႃႇ။ ၵႂၢမ်းတႆးဝႃႈ ပၢင်ဢူးလူင် ၼႆဝႃႈၼႃႇ။ ၼၼ်ႉၵေႃႈ သွင်တီႈ မီးပၢင်ၽိုၵ်းၽွၼ်ႉ ၶဝ်ႈမႆႈ သမ်ႉတီႈတူၼ်ႈတီး ၼႆႉလႄႈ ၵႂႃႇတီႈၼိုင်ႈဝႆႉ လႆႈမႃးပဵၼ်တၢင်ႉယၢၼ်းၼႆႉ မီးသီႇတီႈ လႆႈၵႂႃႇၸိူဝ်းၼႆႉၵေႃႈ ပၼ်ႁႅင်းၸႂ် လႆႈၵႂႃႇထႅင်ႈၵဵင်းတုင် ၵဵင်းတုင်ၵေႃႈ မီးသီႇတီႈ ပၢင်ၽိုၵ်းၽွၼ်ႉ ၶဝ်ႈမႆႈ တင်းၸဝ်ႈ ၵေႃႈလႆႈၽႄႈၵေႃႉၸဝ်ႈ ၵေႃႈမၢင်ဝႃႈ လဵဝ် တၢင်းပိူၼ်ႈ တၢင်းဝႃႈ တႃႈၶီႈလဵၵ်းၵေႃႈ မီးတီႈၼိုင်ႈၼေႃႈ တႃႈၶီႈလဵၵ်း ၵေႃႈပၼ်ႁႅင်း ၸဝ်ႈၶဝ်ႁႅင်းၼႃႇ ဢၼ်ၼႆႉ ႁွင်ႉၸဝ်ႈၶဝ် မႃးၶိုၼ်ႈပၢင်ၽိုၵ်းၽွၼ်ႉ ၶဝ်ႈမႆႈၼႆႉ ပွင်ႇဝႃႈ ၶႂ်ႈၸဝ်ႈၶဝ်မီးၼမ်ႉၵတ်ႉ ၶႂ်ႈၸဝ်ႈၶဝ်ၶုၺ်ႇၼႃႇ ၶႂ်ႈၸဝ်ႈၶဝ်ၶႅၼ်ႇၼႃႇ ၶႂ်ႈၶႅၼ်ႇမႃး မိူဝ်ႈၸဝ်ႈၶဝ်ပႆႇမႃးၶိုၼ်ႈပၢင်ၽိုၵ်းၽွၼ်ႉၼၼ်ႉၼႆႉ တၢင်းႁူႉၸဝ်ႈၶဝ် တၢင်းဢၼ်ၶိုၼ်ႈယဝ်ႉၼႆႉ တၢင်းႁူႉၼႆႉ ဢီႇၵႂႃႇၼမ်မႃး ၼမ်မႃး ႁူႉတူဝ်ၸဝ်ႈၵဝ်ႇၼမ်မႃး ႁူႉၼေႃႈ။ ၼႆႉ မေႃသွၼ်ၵေႃႈ ႁဝ်းလႆႈၺႃး မေႃသွၼ် လၢႆလၢႆတီႈ လၢႆလၢႆမိူင်း လၢႆလၢႆၵေႃႉ မေႃသွၼ် ၸဝ်ႈၶူးၶဝ်ၵေႃႈ မႃးသွၼ်ပၼ်ၸဝ်ႈၶဝ် မေႃသွၼ်ၵူၼ်းႁိူၼ်းၸွင်ႇပႃး မေႃသွၼ်ၵူၼ်းႁိူၼ်းၵေႃႈ မႃးသွၼ်ပၼ်ၼႆ ၸဝ်ႈၶဝ်လႆႈၺႃး သြႃႇမေႃသွၼ်ၼမ်ၼၼ်ႉၼႃႇ ၸဝ်ႈၶဝ် ၸွင်ႇယၢမ်ႈတူၺ်းငဝ်းၸႅၵ်ႉၵီႇၶျၢၼ်း ဢၼ်ယၢမ်ႈတူၺ်းၸႅၵ်ႉၵီႇၶျၢၼ်း ယုၵ်ႉမိုဝ်း ယၢမ်ႈတူၺ်းငဝ်းၸႅၵ်ႉၵီႇၶျၢၼ်း ယုၵ်ႉမိုဝ်း ထႅင်ႈၼွႆႉၼွႆႉ ဢၼ်ၸွင်ႇယၢမ်ႈတူၺ်းၸႅတ်ႉလီ ၸႅတ်ႉလီ ယုၵ်ႉမိုဝ်း ယၢမ်ႈတူၺ်းၸႅတ်ႉလီ ပေႃးယၢမ်ႈတူၺ်းငဝ်းလၢႆးၼႆႉၼႃႇ မၢၼ်ႈၶဝ်ဝႃႈ တႅင်းၵႃးၼၼ်ႉၼႃႇ မၢၼ်ႈသၢင်ႈၼၼ်ႉ မၼ်းၼႆႉၶိုၼ်ႈၶႅၼ်ႇၼႆ မၼ်းၺႃးသႅၼ်ၼမ်မိူၼ်ၼၼ် မၼ်းၺႃး ပေႃးသႅၼ်ၼမ်ၼႆၵေႃႈ သႅၼ်ၼႆႉသွၼ်ပၼ်ၵေႃႈ မၼ်းၵေႃႈမေႃလၢႆးၵူၼ်းယွၼ်းၼႃႇ ၵေႃႈမေႃလၢႆးလိင်းၼႃႇ ၵေႃႈမေႃလၢႆးသိူဝ်ၼႆ ဝၢႆးမႃး မၼ်းပေႉပိူင်မူတ်းၼၼ်ႉၼႃႇ။ ဢၼ်ၸဝ်ႈၶဝ်မႃးသွၼ်ႁဵၼ်း ပၢင်ၽိုၵ်းၽွၼ်ႉၶဝ်ႈမႆႈၼႆၵေႃႈ လႆႈမႃးၺႃး ၽူႈသွၼ်တၢင်းယႂ်ႇတၢင်းၼမ် ၼိုင်ႈၵေႃႉသွၼ်ပၼ်ၼိုင်ႈမဵဝ်း ၼိုင်ႈမဵဝ်း ၼိုင်ႈမဵဝ်းၼႆ ဢၼ်ၼႆႉၸဝ်ႈၶဝ်ၵေႃႈ ၶႅမ်ႉလႅပ်ႈမႃးႁဵတ်းၵဝ်ႇၼႆ တူဝ်ၸဝ်ႈၵဝ်ႇ တူဝ်ယုမ်ႇၸဝ်ႈၵဝ်ႇ ဢၼ်ၼၼ်ႉၵေႃႈမႆႈၼႃႇ ယုမ်ႇမႃး ယုမ်ႇမႃး ဢၼ်ဢွၵ်ႇၸႂ်ၶႂ်ႈႁဵတ်းၶူးသွၼ်ၼႆႉ မီးလၢႆပႃး ယုၵ်ႉမိုဝ်းတူၺ်းလူး။ ဢၼ်ၶႂ်ႈႁဵတ်းၶူးသွၼ် ဢၼ်ၶႂ်ႈၶိုၼ်ႈမိူဝ်းႁဵတ်းၶူးသွၼ်ၼႆႉ မီးလၢႆပႃး ယုၵ်ႉတူၺ်းလူး။ ၶႂ်ႈႁဵတ်းၶူးသွၼ်ၼၼ်ႉၼႆႉ ၶႂ်ႈႁဵတ်းၸဝ်ႈၶူးသွၼ်ၼႃႇ ႁႃႉ ၶႂ်ႈႁဵတ်းလႃႇ ၶႅၼ်းလူင်းလႆႈၵေႃႈမႆႈ ၼႆႉ ႁဝ်းတေႁဵတ်းၶူးသွၼ်ၼၼ်ႉၼၼ်ႉၵေႃႈ ႁဝ်းလူဝ်ႇမေႃၼႃႇ၊ ပေႃးႁဝ်းမေႃလႆႈ ႁဝ်းၵေႃႈ ပူင်သွၼ်ပိူၼ်ႈသွၼ်ၵႂႃႇလႆႈ ၼႆႉလႆႈၼႃႇ။ ၸဝ်ႈၶဝ်မႃးႁဵၼ်းဢဝ်ၵႃႈၼႆႉၼႆႉ ၸဝ်ႈၶဝ်တွင်းမိူင်းမၢႆမိူင်း သြႃႇသမႃးၸဝ်ႈၶဝ်ၼႆႉၵေႃႈ ယုမ်ႇၸဝ်ႈၶဝ်ၼႆႉ သူင်ႇမႃး ဢၼ်ၼႆႉမႃး ၶိုၼ်ႈပၢင်ၽိုၵ်းၽွၼ်ႉ တပႄးႁဝ်း ၶဝ်ၵေႃႈ သႂ်ႇၸႂ်မုင်ႈမွင်း ႁႂ်ႈၸဝ်ႈၶဝ် ၵတ်းၶွင်ဢွင်ႇလိၵ်ႈမႃး လၢႆၼိုင်ႈၵေႃႈ ထၢင်ႇတေမႃး ၽူႈတိၼ်တၢင်မိုဝ်း ၸိူဝ်းၸဝ်ႈသြႃႇလူင်ၶဝ်ၸိူဝ်းၼႆႉၼႆၵေႃႈ တေၶိုၼ်းပဵၼ်ၸဝ်ႈၶဝ်ၸိူဝ်းၼႆႉၼႆႉ ႁဝ်းၵေႃႈ ၸဝ်ႈၸိူဝ်းၼႆႉၵေႃႈ ၸႂ်ယႂ်ႇၸဝ်ႈၶဝ်ၼႆႉ ၸဝ်ႈၶဝ်ၵေႃႈ ၸႂ်ယႂ်ႇႁဝ်းၼႆႉ ၸွင်ႇၸႂ်ႈ။ ၸႂ်ယႂ်ႇၵၼ်ၼၼ်ႉဝႃႈ ဢိၺမိၺပိတ်ႉသယေႃး ၼၼ်ႉၼႃႇ ဝႃႈႁိုဝ်ၵေႃႈ ၵူၺ်ႈပိုင်ႈ ငၢမ်း ငၢမ်းပိုင်ႈၵူၺ်ႈ ဝႃႈၵႂၢမ်းတႆး ဝႃႈႁိုဝ်ၵေႃႈ ယၢမ်းႁၼ်တူၼ်ႈၵူၺ်ႈ မႆႉငၢမ်းထွၵ်ႈဝႆႉၵႃႈႁိုဝ် မႆႉငၢမ်းၼႆႉ ပေႃးႁၢမ်းၵူၺ်ႈမၼ်း ႁႂ်ႈထွၵ်ႈဝႆႉ ၸွင်ႇတေမၼ်ႈလႄႈ ၸွင်ႇတေလူမ်ႉ မီးမၼ်းႁၢမ်းၵူၺ်ႈမၼ်းၵေႃႈလူမ်ႉၼႃႇ။ ၵူၺ်ႈၼႆႉၵေႃႈ ပေႃးႁိူဝ်းလူမ်ႉႁိူဝ်းယႂ်ႇမႃးယဝ်ႉ ၼၵ်းမႃးတီႈၼႆႈ တူၼ်ႈၵူၺ်ႈၼႆႉ မၼ်းၶႅင်မိူၼ်သဝ်လူး တူၼ်ႈၵူၺ်ႈၸွင်ႇၶႅင် မီးလွၼ်ႉၼႃႇ။ ပေႃးႁိူဝ်းမၼ်းၼမ်မႃးတီႈ မၼ်းၼၵ်းမႃးတီႈ မၼ်းၵေႃႈၵိုင်ႇလႄႈ ၸွင်ႇတေလူမ်ႉ။ ပေႃးၼၼ်ၵေႃႈ လႆႈဢဝ်မႆႉမႃးၵမ်ႉ လႆႈဢဝ်မႆႉမႃးယၢင်ႇ ဢၼ်ၼၼ်ႉ ၵႂၢမ်းတႆးဝႃႈ ၵူၺ်ႈပိုင်ႈငၢမ်း ငၢမ်းပိုင်ႈၵူၺ်ႈ။ ဢၼ်ၼႆႉ ႁဝ်းၵေႃႈပိုင်ႈဢိင်ၸဝ်ႈၶဝ် ၸဝ်ႈၶဝ်သမ်ႉပိုင်ႈဢိင်ၸဝ်ႈသြႃႇၶဝ် ႁဵတ်းၼႆဢေႃႈ။ မၼ်းလူဝ်ႇဢိင်ပိုင်ႈၵၼ်၊ ပေႃးဢိင်ပိုင်ႈၵၼ်ၼႆၵေႃႈ မၼ်းလူမ်ႉၼႃႇ။ ၵူၺ်ႈၵေႃႈ ပေႃးထိုင်ၶိင်ႇမႃး မၼ်းတေတူၵ်းႁိူဝ်း မၼ်းတေသုၵ်းမႃး၊ ပေႃးသုၵ်းမႃးၵေႃႈ ႁဝ်းၵေႃႈလႆႈၵိၼ်ၼၼ်ႉၼႃႇ။ ပေႃးမီးမႆႉမႃးၵမ်ႉၼၼ်ႉ မၼ်းၵေႃႈတေႁၵ်းတူၵ်းလိၼ်ၼႆၵေႃႈ ၵူၺ်ႈၵေႃႈ လူဝ်ႇၼဝ်ႈပႅတ်ႈ လူဝ်ႇႁႅင်ႈပႅတ်ႈလႄႈ ဢဝ်တူၼ်ႈတၢႆ။ ဢၼ်ၼႆႉၵေႃႈ ဢဝ် ဢၼ်ၼႆႉမႃးၽႅဝ်မူႇၸေႊၼႆႉ ႁႂ်ႈဝႃႈ ၸဝ်ႈၶဝ်ၵၢမ်ႇလီၵုမ်ႇၽႃႇၼႆႉ ယူႇမၼ်းတလေးၼၼ်ႉ ႁဝ်းၵႂႃႇ ၶႃႈႁဝ်းၶဝ်ၵႂႃႇၽႅဝ်ဝၼ်းထီႉ 15 ဝၼ်းထီႉ 14 ၽႅဝ် 15 ၼႆႉ ပဵၼ်ပေႃးယႂ်ႇၼမ်ၵျွင်းၽူႈဝၼ်းၸုမ်ႈတီႈသွႆႇတေႃႇ 16 ၼႆႉ ၶႃႈႁဝ်းၵႂႃႇဢႅဝ်ႇတၢင်းႁၢင်ႈၵျွင်း ပႃးၵျွင်းၼၢႆးၶၢဝ်ၵျွင်းၼိုင်ႈ ၼၢႆးၶၢဝ်တႆး ပၼ်ႁႅင်းၶဝ် ဝၼ်းထီႉ 28 လိူၼ်မၢတ်ႉၶျ်ၼၼ်ႉ ၶဝ်ၺႃးဢိင်သၼ်ႇ ၺႃးဢိင်သၼ်ႇ တူၵ်းၸႂ် ၸဝ်ႈသၢင်ႇ သၢမ်ပႃးသီႇပႃး မိူဝ်ႈတီႈၵျွင်း ၸဝ်ႈၼေႃႇလႅင်း သီရိမုတၼႃႇၼၼ်ႉ ၼေႃႈ ၼၼ်ႉမၢၵ်ႇၸိပ်း ၶဝ် မၢင်ၸဝ်ႈမၢင်ပႃးၼႆႉ ဢူႈမႄႈၶဝ်တမ်းၸႂ် ၶိုၼ်ႈမႃးႁွင်ႉမိူင်းၵေႃႈမီး။ ဢၼ်ၼႆႉ ၸဝ်ႈၶဝ်လႆႈသွၼ် ၵၢၼ်ႁဵတ်းယဝ်ႉ တူဝ်ၵႂႃႇလီငၢမ်း ၸဝ်ႈၽူႈၶဝ်ၵေႃႈလႆႈၵေႃႈ ၶတ်းၸႂ်ပၼ် ဝေႇဝိသႃႇၵေႃႈ ၶတ်းၸႂ်ပၼ် ၸဝ်ႈထႃႇၼၵေႃႈ ၽိူမ်ႉၸွႆႈပၼ်ၼႆ ႁဝ်းသြႃႇသုၶမ်း ၶွပ်ႈၸႂ်တႄႉတႄႉ။ သြႃႇသမႃးၸဝ်ႈၶဝ် သူင်ႇၸဝ်ႈၶဝ်မႃး ထိုင်ၵႃႈၼႆႉၼႆၵေႃႈ ၶွပ်ႈၸႂ်ပႃး သြႃႇၸဝ်ႈၶဝ် ၵူႈၸဝ်ႈၵူႈပႃး မိူဝ်ႈၵႆႈတႄႉ ၸဝ်ႈသြႃႇ တၢင်းၼၼ်ႉၼၼ်ႉ လႃႈသီႇပေႃး လႃႈသဵဝ်ႈၼေႃႈ ၸဝ်ႈသြႃႇလႃႈသဵဝ်ႈၶဝ် ပေႃးမႃးပႂ်ႉႁပ်ႉတပႄးၶဝ်ဢၼ်ၼႆႉၼၼ်ႉ ၶဝ်ၸူမ်းၼႃႇဝႃႈၼၼ်ႉၼေႃႈ။ ၼႂ်းသူၸဝ်ႈလမ်ႇၸူမ်းဢႃႈ တေလႆႈၶိုၼ်းပွၵ်ႈမိူဝ်းၼႆႉ ၸူမ်းဢႃႈ တေလႆႈၵေႃႈၸူမ်းဢႃႈၼေႃႈ ႁဝ်းၵူၼ်းဢွၼ်ႇၼႆႉၼႃႇ ၵူၺ်းၵႃႈ ၸဝ်ႈၶႃႈ ယႃႇပေလိုမ်းမူႇၸေႊႁဝ်းၼႃႇ။ သူၶႂ်ႈလိုမ်း ၸဝ်ႈသုၶမ်း ပဵၼ်ႁၢင်ႈ သူပဵၼ်လိုမ်းမူႇၸေႊၼႃႇ။ ၼႃႇ တွင်ႈလႆႈလိုမ်းမိူၼ် ယႃႇပေလိုမ်းၼႃႇ။ ၼႆႉႁဝ်းလႆႈမႃး ပေႃးၶိုၼ်းၺႃး တၵႃႇၶွင်မူႇၸေႊ ဝႃႈႁဝ်းလႆႈမိူဝ်းၶိုၼ်ႈ ဢဝ်ၶိုၼ်းၶွၼ်ႈၵၼ်ၼၼ်ႉၵၼ်လႄႈ တၵႃႇၶွင်မူႇၸေႊ ၸဝ်ႈသြႃႇမႃးၼၼ်ႉ မႃးၼၼ်ႉ ပဵၼ်ႁိုဝ်ၼႆ ၸဝ်ႈၵေႃႈလူဝ်ႇတူင်ႉတၵ်ႉၼႃႇ။ ၸဝ်ႈၶဝ်တေဢမ်ႇတွင်းၸဝ်ႈၶဝ် ၸဝ်ႈၶဝ်ပဵၼ်ၵူၼ်းလဝ်းလႄႈ ဢမ်ႇတွင်းလႄႈ ၵူၼ်းယႂ်ႇမႃးၶႅၼ်းတေလဝ်းယူႇၼႂ်းထႅင်ႈၼႆ တၵႃႇၶဝ်တေဢမ်ႇတွင်း ပဵၼ်ၸဝ်ႈၶဝ်ဝႃႈ ၺႃးႁၼ်ၵူၼ်းမူႇၸေႊၼႆ ႁဝ်းလႆႈမိူဝ်းယူႇၵႃႈပုၼ်ႉၵႃႈပုၼ်ႉၼႆ ႁဝ်းလႆႈၽႅဝ်လႄႈ ထိုင်ၶၢဝ်း ႁဝ်းလႆႈၽႅဝ်ၵျွင်းႁွင်ႇၵျွင်းၸၢၼ်း ၸိူင်ႉၼႆ ၶႆႈၼႄ ပေႃးၼၼ်ၵေႃႈ ႁဝ်းၸႂ်ၵႂႃႇၸမ်ၸႂ်ၵၼ်မႃး ဢၼ်ၼႆႉ ၸဝ်ႈၶဝ် ပိူင်လူင်မၼ်းတႄႉ ႁဝ်းလူဝ်ႇယိမ်တူဝ်ႁဝ်းၼၼ်ႉၼႃႇၼေႃႈ။ ႁဝ်းသင်ႇသွၼ်ပၼ်ၶေႃႈၼိုင်ႈ ယႃႇပေထၢင်ႇလဵၵ်ႉၵၼ် ဝႃႈၼႃႇၼေႃႈ။ ပွင်ႇဝႃႈ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေထၢင်ႇယႂ်ႇပိူၼ်ႈ ၼႃႇ။ သမ်ႉယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ ၵူၼ်းႁဝ်းၼႆႉ ၼေႃႈ။ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေထၢင်ႇယႂ်ႇပိူၼ်ႈ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ ယႃႇပေထၢင်ႇယႂ်ႇၸဝ်ႈၵဝ်ႇ။ ႁဝ်းသမ်ႉလူဝ်ႇလႆႈႁဵတ်းလႄႈ ပေႃးၼၼ်ၼႆ ႁဝ်းလူဝ်ႇယုမ်ႇတူဝ်ၸဝ်ႈၵဝ်ႇဢႃႈ ၸဝ်ႈၼေႃႈ။ ၸွင်ႇယင်း ယုမ်ႇတူဝ် ၵႃႈႁဝ်းတေယုမ်ႇတူဝ်ႁဝ်းၼၼ်ႉ သင်ႁဝ်းတေလႆႈႁဵတ်းသင်ၼႆ ႁဝ်းႁဵတ်းသင်ၵေႃႈ လူဝ်ႇႁဵတ်းတႄႉတႄႉၶႃႈၼႆႉ။ ႁဵတ်းသင်ၵေႃႈ တေလႆႈႁဵတ်း ႁဵတ်းတႄႉတႄႉ။ ၸဝ်ႈၶဝ်မႃးႁဵတ်းၼႆၵေႃႈ ပေႃးၸဝ်ႈၶဝ်ႁဵတ်းတႄႉတႄႉၵေႃႈ ၸဝ်ႈၶဝ်မေႃတႄႉတႄႉ။ ပေႃးၸဝ်ႈၶဝ်ႁဵတ်းတေႃႇတႄႉၼႆၵေႃႈ တေမေႃၸိူင်ႉႁိုဝ်။ မိူဝ်ႈၼႆႉ ၸဝ်ႈၶဝ်ၶႂ်ႈပဵၼ်ၵူၼ်းတေႃႇတႄႉႁႃႉ ၶႂ်ႈပဵၼ်ၵူၼ်းတႄႉတႄႉႁႃႉ။ ပေႃးၶႂ်ႈပဵၼ်တႄႉတႄႉၼႆ တေလႆႈႁဵတ်းတေႃႇတႄႉႁႃႉ တေလႆႈႁဵတ်းတႄႉတႄႉႁႃႉ။ ႁဵတ်းတႄႉတႄႉ ပေႃးႁဵတ်း ၼႆႉ တႄႉတႄႉၵေႃႈ လႆႈယူႇၼႃႇ။ သထေးႁဝ်း ၼမ်ႉထုင်ႉမႃးၼႆႉၵေႃႈ မၼ်းမေႃႁၼ် မေႃႁေႃးလင်ႇၵႃႇလူင်ဝႆႉၼႆႉ မေႃႁေႃးႁၼ် မေႃႁေႃးလင်ႇၵႃႇလူင်ဝႆႉၼႃႇ ၶႅၼ်ႇလင်ႇၵႃႇလူင်ၼႆႉ တႅမ်ႈၵေႃႈမေႃႁၼ်ၵူၺ်းၼႃႇ ၼၼ်ႉၵူၼ်းၼုမ်ႇၼႆႉ တႆးလႅင်းၼႆႉ ၵူၼ်းၼုမ်ႇၼႆႉၼႃႇ ၸဝ်ႈၶူးလူင် တပ်ႉသိုပ်ႇဝႃႈၼႆ ၵၢပ်ႈၽႅဝ်မိူင်းဢင်းၵိတ်ႉပုၼ်ႉၼၼ်ႉ ၵေႃႈပႂ်ႉတီႈလုမ်း ၶွင်ၼႆႉ ဢၼ်ၼႆႉ ၶွင်ၵဵပ်းပိုၼ်းၼၼ်ႉ ၼေႃႈ ယူႇသီႇဢႅမ်ႇၼၼ်ႉ ၵႃႈၼႆႉၵေႃႈ ပုၼ်ႉမၼ်းၵေႃႈ ႁဵတ်းၵၢၼ်ၵေႃႈ ပုၼ်ႉဢၼ်ၼၼ်ႉ ၼႆႉ ပေႃးဝႃႈ မေႃႁၢင်ႈ ပေႃးမေႃတႄႉတႄႉၼႆၼေႃႈ မၼ်းၵုမ်ႇထူၼ်ႈၵူၼ်းတႃႇႁဝ်းၼေႃႈ။ ႁဝ်းၵေႃႈ ၸွင်ႇမၼ်းၵႃႈၼႆႉ ဢဝ်ဝႆႉၵေႃႈ ၸူမ်း ႁဝ်းၵေႃႈ လႆႈတိုၼ်းပွၵ်ႈသႂ်ႇမိူဝ်း တီႈၵၢၼ်တီႈၵျွင်းၼႆႉၵေႃႈ ႁႂ်ႈလႆႈမိူဝ်းႁွတ်ႈ ဢၼ်လူတ်ႉမႃးတီႈၵၢၼ်ၼႆႉ မႃးႁွတ်ႈ မိူင်းၽႅဝ်ၵေႃႈ ပုၼ်ႉၼႆႉၵေႃႈ ၸဝ်ႈၶဝ်ၶိုၼ်းမိူဝ်း ၶႆႈၼႄ တႆးၵေႃႉၸဝ်ႈၶဝ် ၸိူဝ်းၶဝ်လႆႈမႃးၵေႃႈ ၸိူဝ်းလႆႈမႃးၵေႃႈ မီးၼႃႇ ၵေႃႈမီး ပေႃးမီးၼႆၵေႃႈ ၶဝ်လႆႈမႃးထၢမ်ၵေႃႈ ပဵၼ် မူႇၸေႊၼၼ်ႉ ပဵၼ်လႆႈၼႆ ဢၼ်ၼႆႉ ၸဝ်ႈၶဝ်မႃးလႄႇတူၺ်း ၶိုၼ်းမိူဝ်းၶႆႈၼႄၼႃႇ တႆးၵေႃႉၸဝ်ႈၶဝ်ၵေႃႈ ပီၼႃႈမႃး တီႈၶဝ်လႆႈမႃးထိုင် ၽိုၵ်းဝၢၼ်ႈၶဝ်ႈမႆႈၼႆႉ ၶဝ်ၶတ်းၸႂ်ၼေႃႈ။ ဢၼ်ၼႆႉ ၵူႈၸဝ်ႈၵူႈပႃး ႁႂ်ႈယူႇလီမီးငိုၼ်း ဢႃႇယုယၢဝ်းယိုၼ်း ၼင်ႇလီတိုၵ်းပိုၼ်း ထဝၼ်း ႁူဝ်လႆႈထွၼ်တိုၼ်း တၢင်းၸဝ်ႈမွင်းသူးတွင်း ႁႂ်ႈတဵမ်ထူၼ်ႈ ႁႂ်ႈမူၼ်ႈၸႂ် ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။